ၶမ်ႈၶိုၼ်းၼႆႉၼၼ်ႉ တေပျေႃႇ တေမူၼ်ႈ တေသိူဝ်း တေလႆႈႁုၼ်ႈလႆႈၼူဝ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼႆ ပီႈၼွင်ႉၼွင်ႉပီႈႁဝ်းၶဝ် ၽူႈမႃးပၼ်ႁႅင်း ၵူႈၵေႃႉၵူႈၵူၼ်းတီႈၶႃႈ ယွၼ်းႁႂ်ႈ တူဝ်ၸႂ်သွင်ပႃး ၵတ်းယဵၼ်ၶျၢမ်းသႃႇသေၵမ်းတီႈၶႃႈ။ ၶမ်ႈၶိုၼ်းၼႆႉၼၼ်ႉ သင်ၸိူဝ်ႉဝႃႈ လွၵ်းၸိူင်းႁဝ်းၶႃႈ မူၼ်ႈပျေႃႇ ပျေႃႇပၼ်ပီႈၼွင်ႉႁဝ်းၶဝ် မီးတီႈၽိတ်းပိူင်ႈ တီႈႁိူင်ႈတီႈၵိူင်း တီႈလိူင်ႇ တီႈႁၢႆႉ တီႈလူၼ်ႉလိူဝ်ၵႂႃႇ ယုပ်ႈယွမ်းၵႂႃႇ သမ်ႇလႂ်ပိူင်လႂ်ၼႆၵေႃႈ ယွၼ်းတၢင်းၶႂၢင်းထိုင် ၼမ်ပီႈၵႃႈပီႈၵႃႈၼွင်ႉႁဝ်းၶဝ် ပွႆႇဝၢင်းၶႂၢင်းၽႃႈ ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈ။ မႂ်ႇသုင်တီႈၶႃႈဢေႃႈ။ ဢလူဝ်း ယူႇဝၢၼ်ႈၼွၵ်ႈၼႃးပၢင်ႇတီႈၵေႃႈ ၼင်ႇႁၢင်ႈပေႃးၶႂ်ႈငဝ်ဝႆႉ တူၺ်းသၢဝ်ဝၢၼ်ႈၼွၵ်ႈၵေႃႈ ဢိမ်ႇဢွင်ႇ တူၺ်းလၢႆလၢႆဝႆႉၵေႃႈ မီးၽႂ်ႁပ်ႉ။ မိူဝ်ႈၼႆႉ ဢွၵ်ႇၸွၵ်ႇၶေႃးၵႃႇလီႇ တႆးၵေႃႉတႆးသဵင်ႈၼႂ်းဝဵင်းၵႃႈ ဢၢႆႈၵေႃႉဝၢၼ်ႈၼွၵ်ႈၵေႃႈ လႆႈမီးၼႂ်းဝဵင်း ပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉမိူဝ်ႈလဵဝ်ၼႆႉ။ ဢလူဝ်း ၽၢႆႇယၢၼ်ၵၼ်မႃးၵေႃႈ လႆႈ 20 ပီပၢႆ 2 ဝၼ်းပၢႆ 3 ၼႃးထီးယဝ်ႉၼႃႇ။ လႆႈႁၼ်ၼႃႈမၼ်းၵေႃႈ ႁိုင်ၼႃႇ။ သင်ႇတေႃႇသင်ႇတႅၼ်း မိူဝ်ႈယၢမ်းမၼ်းၵေႃႈ ယင်းသေမႆႈမၢၵ်ႈၵေႃႈၼႃႇ။ ပဵၼ်မၢဝ်ႇၶႃႈဝႃႈၼႆ ထၢမ်ဝႃႈၼႆ မၢဝ်ႇသူၺ်ႇပီႇၸႅတ်ႈၸႅတ်ႈ ပႅတ်ႈမႃးသၢမ်ၵေႃႉ မႄႈဢဝ်ၽႅဝ်ပွၵ်ႈ ၶွင်ႁၢင်ႈလီၼႃႇၶႃႈလူး။ တင်းႁၢင်ႈလီ မိူင်းၵူၼ်းၼႆႉတႄႉ ဝႆႉယုမ်ႉၼိုင်ႈၵမ်းၼႆႉ ဝႃႈၶမ်းၵႂႃႇ 7-8 ၵျၢပ်ႈ တူၺ်းသီႇသူပ်းၵွၼ်ႇၵေႃႈ ပေႃးဢမ်ႇမီးလုပ်ႇသေဢိတ်း ၵေႃႈမႃးငႅၼ်ႈၶဵဝ်ႈၶိုၼ်းတွၼ်ႈလၢႆလၢႆ။ ၵူၼ်းဝၢၼ်ႈၼွၵ်ႈၶိူင်ႈၶဝ်ၼႆႉတႄႉ မိူဝ်ႈၼႆႉတႄႉ ၵႃႇလီႇဝဵင်းဢိတ်းၶႃႈ။ ပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉ ၵမ်းၵႂႃႇမဝ်ထႅၵ်ႉသီႇၵေႃႈ တွင်ႈတႄႉလႄႈ။ ဢလူဝ်း ဢၢႆႈၵျွင်းၵူၼ်းဝဵင်းၼႆႉၵေႃႈ ယွင်ႇဝႃႈယွင်ႇ တၢင်းယူႇၵေႃႈ တီႈယူႇၵေႃႈ ယူႇၼႂ်းလွၼ်ပူၵ်ႇၵၼ်လၢႆလုၵ်ႈဢိူၺ်း။ ဢလူဝ်းလူဝ်း ၵႃးလူင်မူၵ်း သတ်းပိုၵ်း သတ်းပိုၵ်း မႅင်းဢီႈသင်ၵေႃႈ ႁူႉၶမ်ႈၽွင်ႈၵေႃႈ မႃးလိမ်ႇမၼ်းႁူဝ် တိုၵ်းပေႉပႅတ်ႈၵေႃႈ လိမ်ႇမၼ်းႁူဝ် လႅၼ်ႈၵႂႃႇ လႅၼ်ႈၵႂႃႇၵေႃႈမီး။ တၢင်းၵိၼ်ၼႃႇ မႃးၵိၼ်ၼမ်ႉလူင်ၼႃႇ ယိူဝ်ႈၵေႃႈဢမ်ႇၵိၼ်ၼေႃႈ။ ဢလူဝ်း ဝဵင်းလူင် ဢၵျွင်းဝဵင်းလူင် ပဵၼ်ၼႆ ႁဝ်းမီးသၢဝ်မႃးႁေ။ သူလႄႈ လူႇတႆးၵေႃႉ ၽႂ်ၵေႃႈမိူဝ်း ယၢမ်ႈတူၺ်းတၢင်း ၽႂ်ၶႂၢင်မၼ်း။ တႄႉဝႃႈ ႁၢင်ႈဢမ်ႇႁၢင်ႈလီၼေႃႈ လဝ်ႈၵေႃႈလဝ်ႈတူၺ်း တႄႉတူၺ်းဝႃႈ ပဵၼ်တူၺ်းႁဝ်း သူဝႃႈတူၺ်း ၶဝ်ဝႃႈႁဵတ်းသင်ၵၼ်ၵေႃႈ ဢမ်ႇႁူႉ တႆးဝဵင်းၼႆႉၵေႃႈ မၼ်းယၢမ်ႈတူၺ်းႁဝ်း တေၵႂႃႇၼႃႇ ႁဝ်းသွင်ၵေႃႉၵႂႃႇလီ တေၵႂႃႇႁႃႉ ၵမ်းၼႆႉ ၼွင်ႉပီႈႁဵတ်းၼႆၵေႃႈ ပေႃးႁႃလၢတ်ႈတေႃႇသၢဝ်ၵေႃႈ ၶႂ်ႈၸပ်းဢႃႈမၼ်းလီ ၼွင်ႉ ၼႆႉၼႆႉ ပၢင်လႄႈၶႃႈ ပေႃႈလုင်း။ ပေႃႈလုင်း ဢမ်ႇၸႂ်ႈပေႃႈလုင်း ဢမ်ႇၸႂ်ႈၼွင်ႉ တေၵႂႃႇလႄႈ ၵႂႃႇလႄႈမႃး ၼွင်ႉၶဝ်ၵႂႃႇလႄႈမႃး။ ႁဝ်းၼႆႉ ဢမ်ႇၵႂႃႇဢႃႈ ၵႂႃႇတုမ်ၵႃႈလႂ် ၸႃႉတေၵႂႃႇလႄႈ ပေႃႈလုင်းၼႆႉ ဝူၼ်ႉႁၼ်ၵေႃႈ ဝူၼ်ႉလီလီ လုၵ်ႈ တေလုၵ်ႈ မိူၼ်ၼင်ႇၼၢင်းဝႆးၼၼ်ႉ ဝၢတ်ႈၽီတမ်ႇမွႆးၼႆႉ။ ဢလူဝ်း ထိုင်လုင်းပဵၼ်တေမိူၼ်ၽီတမ်ႇမွႆးၵေႃႈ လုင်းၵေႃႈပဵၼ်ၵူၼ်းၽၢၼ်ၵေႃႈ ၼွင်ႉဢိူၺ်းပီႈ။ ၵွပ်ႈၼၼ်ၼႃႇ ထၢင်ႇလဵၵ်ႉတႄႉ ဝၢင်းၵၼ်ၵႆႉၵႃႈ ၼၼ်ႉမႅၼ်ႈၸႂ်။ ထိုင်ၼွင်ႉထၢင်ႇလဵၵ်ႉၵေႃႈ လဵၵ်ႉဢႃႈ ၶႂ်ႈလဵၵ်ႉတၢၼ်ႇလႂ် လဵၵ်ႉၶီႈပူႇပီႇယႂ်ႇဝႆႉ ၼွင်ႉဢိူၺ်းပီႈ။ ယႂ်ႇၼႃႇ ၶဝ်ႈၼႆႉ လႆႈၵိၼ်သဵင်ႈဝၼ်းလၢႆတၢင်း။ တႄႉ ၼိုင်ႈတၢင်းပေႃးလွင်ႈၶေႃး ၼိုင်ႈၸေႃးပေႃးလွင်ႈတွင်ႉ ဝၢင်းယူႇ။ ၸႂ်ႈလႃႈပီႈဢိူၺ်း တွင်း ပီႈၼႆႉ ၵိၼ်ၶဝ်ႈၼိုင်ႈတၢၼ်ႇၼိုင်ႈဝၢတ်ႇၼႆၵေႃႈ သဵင်ႈတေႃႇတေဝႃႈ ၵိၼ်လႆႈသၢမ်ၸေႃႉၵေႃႈ ပျႃးၵူၺ်း ၼွင်ႉဢိူၺ်းပီႈ။ ၵွပ်ႈၼၼ်လႄႈ ထိုင်ဝႃႈ ဢူၵ်းၼႅင်ႈဢႅင်ႈၵိဝ်ႇၸိူင်ႉၼႆၼႆႉ ပေႃးၼၼ် ဢိုင်ႇဢၢင်ႇဢၼ်ပိူၼ်ႈဝႃႈၼၼ်ႉၼႃႇ။ ဢလူဝ်း သၢဝ်တႆးဝဵင်းၼႆႉ လၢတ်ႈၵေႃႈယၢပ်ႇ။ မိူၼ်ပေႃးၼၼ် ၵုပ်ႉပူၵ်ႇၵႂႃႇၵုပ်ႉ။ ၵုပ်ႉပီႈၼႆႉ တိုၵ်ႉတႃၼမ်ႉမဵၼ်မႃးဝႆႉၼႆ။ ၼၼ်ႉၼႃႇ ဝၼ်းဢဝ်ႁဝ်းၼႆႉ လႆႈမိၼ်ၸၢင်ႈဝႆႉတီႈလႂ် ပေႃးလႆႈတႃၵူႈပီမႃးၼၼ်ႉ။ ၼႆႉထၢမ်တႄႉတႄႉၶႃႈလူး။ ဢေႃႈ ထၢမ်တႄႉတႄႉမႃးလႄႈ ပီႈၵေႃႈတေလၢတ်ႈၼႄ တွင်ႈတႄႉတႄႉၼႆ မိူဝ်ႈလဵဝ်ၼႆႉ။ တေမႃးလၢတ်ႈလႂ်လၢတ်ႈၼိူဝ်ၼႆ တေၵႂႃႇလႂ်ပႆလႂ်ၵေႃႈၵႂႃႇ ၶႂ်ႈလႆႈပေႃႈလုင်းႁဝ်းၵေႃႈလူဝ်ႇၵႂႃႇတၢင်းၼႃႈ ၶႂ်ႈလႆႈၵႂႃႇၶႃႈ။ ၼွင်ႉလူဝ်ႇၵႂႃႇတၢင်းၼႃႈ။ ဢေႃႈ ယႃႇဝႃႈၵႂႃႇတၢင်းၶၢင်ႈမိူၼ်ပူၼႆႉၵႃႈ။ ဝႄႈၵေႃႈဝႄႈ ဝႄႈၵေႃႈ ဝၼ်းၼႆႉၵေႃႈ ၸဝ်ႈယႃႇႁိပ်းၵႂႃႇလႄႈ ၵူၼ်းဝၢၼ်ႈၼွၵ်ႈႁၢင်ႈလီ ၸိူင်ႉပီၼႆႉ ဢမ်ႇႁၵ်ႉလႆႈဢီႈၼၼ်ႉၼႃႇ ႁိုဝ်ဝႃႈၼႆၵေႃႈ လဵဝ်ႁိုဝ်ၵေႃႈတႄႉ ထုၵ်ႇၼႃႇၵေႃႈ ႁၵ်ႉမွၵ်ႈၶီႈမႅင်းမူၼ်းၵေႃႈဢမ်ႇလႆႈႁႃႉ။ ပေႃးဢမ်ႇႁၵ်ႉလႆႈမွၵ်ႈၶီႈမႅင်းမူၼ်းၵေႃႈ ႁၵ်ႉမွၵ်ႈၵေႃႈၶီႈၵႂၢႆးလႄႈ။ ဢေႃႈ ႁႃႉ ၵွင်ၶီႈၵႂၢႆးတႄႉ ႁၵ်ႉလႆႈၵူၺ်း မၼ်းမႃးပဵၼ်ၽုၼ်ႇ ၸင်ႇၼႆ ထဝ်ႈမႄႈၼႆႉ ဢဝ်ၼွၼ်းၽုၼ်ႇၵေႃႈ တေထုၵ်ႇႁႃ ပေႃးထုၵ်ႇလွၵ်းၽုၼ်ႇၶႆႈပႅင်ပႅင်ၼႆ လူတ်ႇၵၢင်ႈၶူၼ်ၶူၼ်မႄႈၼႆႉ ပေႃးတၼ်းယူႇပတ်ႉဢႃႈ ႁႄႇလူဝ်ႇ ၵူၼ်းလွႆၸိုင်ႈႁဝ်းၼႆႉ ၶီႈၵေႃႈ 7 ဝၼ်းၵေႃႈ လူင်းႁႃၼမ်ႉၼိုင်ႈပွၵ်ႈၼႃႇ ၼွင်ႉၵေႃႈ။ ယၢဝ်းတၢၼ်ႇလႂ်ၵေႃႈယဝ်ႉ ႁႂ်ႈမဵၼ်တၢၼ်ႇလႂ်ၵေႃႈယဝ်ႉ ပေႃးၼွင်ႉဢဝ်ပီႈ 7 ဝၼ်းၼႆႉ ၶႄႉတေႁွမ်မႃးၵူၺ်း ဢမ်ႇႁူႉၼႃႇ။ ႁႂ်ႈတေဢဝ်ၵႃႈလႃႈ ၼူတ်ႇပေႃးပေႃးသုင်မႅၼ်ႉၼႃႇ ၸၢင်ႈဢဝ်ႁႄႉ။ ၼၼ်ႉၼႃႇလီ ၼူတ်ႇပေႃးသုင်ၼႆႉ ပီႈဢမ်ႇၸၢင်ႈပၢႆႈၵႆ ပေႃးဢဝ်ၼူတ်ႇပီႈမတ်ႉဝႆႉသဝ်ႁိူၼ်းၵေႃႈ ဢမ်ႇၸၢင်ႈၵႂႃႇလႃႈၼေႃႈပီႈ။ လီၵေႃႈလီလႄႈၼႃႇ ယႃႇပေသုတ်းမႃးၸမ်လီလီ။ ဢမ်ႇသုတ်းၸမ်ၵေႃႈလႆႈၵူၺ်း။ ၶွင်ၵေႃႈယွၵ်ႇပၢႆႈၼႃႇဝႃႈ။ ဢႃႈ လူင်ဢၢပ်ႇၼမ်ႉလၢႆမိူဝ်ႈၼႆႉၵေႃႈ ဝႃႈလူင်းၵႂႃႇလူင်းဢႃႈ။ မဵဝ်းပိူၼ်ႈၵေႃႈ ဢမ်ႇၸႂ်ႈဝႃႈ ဢမ်ႇဢၢပ်ႇၼမ်ႉၼႆ။ ၵေႃႈလၢတ်ႈဢဝ်သိုဝ်ႈသိုဝ်ႈၼႆလူး မိူဝ်ႈတေလူင်းမႃးၼႆႉ ဢၢပ်ႇႁႂ်ႈတေမိူဝ်ႈပီဢွၼ်ၼၼ်ႉၼႆ။ ၵွပ်ႈၼၼ်ၼႃႇ ၵွပ်ႈဢၢပ်ႇတႄႇမိူဝ်ႈပီဢွၼ်ၼႆႉ ဢမ်ႇဢၢပ်ႇတႄႇမိူဝ်ႈတေၸႃႉၵိူတ်ႇၼႆႉ တေႃႇထိုင်မိူဝ်ႈလဵဝ်ၼႆႉ ယႃႇဢၢပ်ႇႁႂ်ႈပွၵ်ႈ။ ၵိူတ်ႇမႃးလႆႈလဵဝ်လဵဝ်ၵေႃႈ မီးပေႃးဢၢပ်ႇ တင်းႁဝ်းၼႆႉတႄႉ။ ၵႂႃႇႁႃၵူၼ်းဢၢပ်ႇၼမ်ႉ မိူဝ်ႈလိူၼ်လဵဝ်မိူၼ်ၵၼ်ၼႆႉ ႁဝ်းလႆႈႁဝ်းမိူၼ်ၸိူင်ႉၼၼ် ယႃႇပေမႃးလၢတ်ႈႁႃတီႈၼႆႈ။ လၢတ်ႈၵႃႈၼႆႉ တေလၢတ်ႈတေႃႇၽႂ် ဢီႈၵမ်းတေဝႃႈ ဢၢႆႈဝၢၼ်ႈၼွၵ်ႈယွင်ႇၼႆႉ ဝႃႈမီးၵူၼ်းထွမ်ႇ။ ၵႂႃႇႁႃဢၼ်မိူၼ်ၵၼ် ဢၼ်ၼူတ်ႇၸုင်ၼူတ်ႇယၢဝ်းမိူၼ်ၵၼ်ၶႃႈ။ ၼူတ်ႇၵေႃႈယၢဝ်းယၢဝ်း တႃၽႅပ်ႉယုပ်ႉယုပ်ႉ တိုၵ်းတိုၵ်းမိူၼ်ၵၼ်ၼႆႉ ၵႂႃႇႁႃတူၺ်းလႃႈ မီးၵႃႈလႂ်ၵေႃႈ။ ပီႈၵေႃႈဢမ်ႇၶႂ်ႈလႆႈၵေႃႈ ဝႃႈသၢဝ်လဝ်ႈလဝ်ႈ ႁႂ်ႈမီးၼူတ်ႇမိူၼ်ပီႈၼႆႉၵေႃႈ ၵေႃႈၵႃႈႁၢမ်ႈႁၼ်ၼႃႇ ၼွင်ႉၵေႃႈ ဢမ်ႇႁၵ်ႉလႆႈဢိတ်းၼေႃႈ။ ဢမ်ႇႁၵ်ႉလႆႈၵေႃႈ ဢမ်ႇငေႃႉလေႃႇ ႁဝ်းတႄႉတႄႉ။ ၼႆႉ ပေႃးဝႃႈၶႂ်ႈလႆႈဢၼ်မီးၼူတ်ႇမိူၼ်ၵၼ်ၼႆၵေႃႈ သၢင်ႇသီႈပၢၵ်ႇၵွင်ႈလူးၵေႃႈ မီးၼူတ်ႇၵၼ်လူးၼၼ်ႉ။ မီးငၢႆႈၵႂႃႇၼေႃႈ။ သၢင်ႇသီႈပၢၵ်ႇၵွင်ႈမူး ဢမ်ႇဢဝ်လႆႈလေႃႇ သၢင်ႇသီႈ ၽိူဝ်ႇဢဝ်လႆႈသၢင်ႇသီႈတႄႉၵေႃႈ ဢဝ်ဢၼ်ၼၼ်ႉၼႆႉ ပႃမိုၵ်းၼႆႉ ၼူတ်ႇၼႆႉ ယၢဝ်းဢိတ်း။ ၼၼ်ႉၶႃႈလႄႈ ပေႃးၼၼ်ၵေႃႈ ၵႂႃႇႁႃပႃမိုၵ်းဢဝ်ၶႃႈလႄႈ။ ႁဝ်းလႆႈၸိုဝ်ႈပႃမိုၵ်း ႁဝ်းၵႂႃႇၼေႃႈ တႆးၵေႃႉၼေႃႈ။ ယဝ်ႉ။ ပႃမိုၵ်းတေမီးၸွမ်းၵွႆး သူဝႃႈပႃမိုၵ်းယူႇၼႂ်းၼမ်ႉထလေးၵူၺ်း။ ဢေႃႈ ဢၵျေႃႇပီႈၼွင်ႉတႆးဝဵင်းၶဝ်ၼႆႉ ဢမ်ႇႁၵ်ႉလႆႈဢိတ်းၼေႃႈ ပေႃးၼႆၵေႃႈ ၼေႃႈ ထၢမ်ဢမ်ႇႁၵ်ႉလႆႈၼေႃႈ ႁၵ်ႉ။ ၼႆႉ ယွၼ်ႉပိူဝ်ႈဢမ်ႇႁၵ်ႉလႆႈ လၢတ်ႈၼႆၵေႃႈ ၽူႈဢမ်ႇမူတ်းလူမ်းႁၢႆၸႂ်လႃႈလႃႈ မဵၼ်ၵေႃႈမဵၼ်ၼႃႇ ၵၼ်ႈၸႂ်ပေႃးတေၶၢတ်ႇၸိူင်ႉၼႆ ၶႂ်ႈႁၵ်ႉၽႂ်ၵေႃႈႁၵ်ႉ ၶႂ်ႈၵဵဝ်ႇၽႂ်ၵေႃႈၵဵဝ်ႇ ၶႂ်ႈလိူၵ်ႈၽႂ်ၵေႃႈလိူၵ်ႈ ဢဝ်ၵႂႃႇႁႃ တႃယုပ်ႉယုပ်ႉ ဢၼ်တိုၵ်ႉၵုပ်ႉမိူၼ်ၵၼ် ၵုမ်ႇၶႆႈၶႆႈ ဢႅင်ႈၵိဝ်ႇၵိဝ်ႇမိူၼ်ၵၼ်ၼႆလႃႈ ႁဝ်းတေၵႂႃႇၶႃႈ ပီႈၸၢႆး ဢႅင်ႈတိုင်ႇပုင်ၶႆ ပီးပွၵ်ႉ တႃယုပ်ႉတႃယုင်ႈ ၼႃႈမူတ်းၵၢင်ၶူၼ်ႁူဝ် ပုမ်။ သႃႇထုၶႃႈ ဢၼ်လၢတ်ႈမႃးၸိူင်ႉၼႆ ပဵၼ်ၶွင်သူသဵင်ႈသဵင်ႈၼႆလႃႈ။ ဢလူဝ်းဢိူၺ်း ၸဝ်ႈဢိူၺ်းၸဝ်ႈ သၢဝ်တႆးဝဵင်းၼႆႉ ပဵၼ်ၼႆ တေႁူႉၼမ်ႉမၼ်းၵူၺ်း မၼ်းဝႃႈၵေႃႈလႆႈ ဢီႇၵေႃႈလႆႈ ဢီႇတႃၽႅပ်ႉမႅၼ်ႈမႅၼ်ႈၵေႃႈလႆႈ။ ၵမ်းၵေႃႈ ၸူးပူႇသြႃႇ ပဝ်ႇတွင်ႈၵႅၼ်ႇၼႆ ႁူႉၼမ်ၵႂႃႇ။ ဢလူဝ်း ၵေႃႈလႆႈဢုပ်ႇၵႂႃႇဢုပ်ႇမႃး ၵေႃႈပေႃးလိုမ်းမိူဝ်းႁႃလႄႇတႆးၵေႃႉၵေႃႈလႆႈ ၵမ်းလႆႈမိူဝ်းလႄႇတႆးၵေႃႉ ၵေႃႈဝႃႈ ပူၵ်းထႅၵ်ႉသီႇဝိၵ်ႉၵၼ်လႄႈၼႆ။ ၼၼ်ႉ လူတ်ႉၵေႃႈဝၢႆးၵၼ်။ ဢေႃႈ မႃးဝႃႈ တၼ်းလီမၼ်းႁူမႃးၼႆႉ တိုၵ်ႉပဵၼ်မူင်ႈမႃး တူၵ်းတူၵ်းတူၵ်း မိူဝ်းဝႃႈ သႂ်ႇပႆႇယဝ်ႉဢႃႈ။ မၼ်းၼွင်ႉယိပ်းပၼ်ၼႅတ်ႈၵႂႃႇမႃးလႄႈ မၼ်းၼွင်ႉပႆႇသႂ်ႇယဝ်ႉ။ သႂ်ႇတင်းလၢႆထႅင်ႈၼၼ်ႉ။ ႁဵတ်းၼၼ်ယဝ်ႉၼႃႇလူး၊ ႁဝ်းပႆႇယဝ်ႉႁဵတ်းတၢင်းၼၼ်ႉၼႄႇ။ လုၵ်ႈၵေႃႈလုၵ်ႈလၢၼ်ၼႃႇ သူၼႆႉ။ ၵေႃႈသူဢဝ်ၼွၼ်းႁဝ်းလီၼႃႇလူး၊ ၵၢင်ၶိုၼ်းမႃး ႁဝ်းဢမ်ႇၶႂ်ႈလုၵ်ႉဢႃႈသူ။ ၵေႃႈသူၵူၼ်းၼႆႉ ပဵၼ်ၼႆသူ။ ဢႃႈလႃႈလႃႈ မၼ်းၵူၼ်းၼႆႉၼေႃႈ မီးၵူၼ်းမီးပၼ်ၵူႈဝၼ်းၵူႈဝၼ်းၼႆႉၼႃႇ။ ဢႃႈလႃႈလႃႈ မီးမႄႈႁဝ်းၽွင်ႈၼႆၵေႃႈၼႆ။ မႃး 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 ၼွင်ႉယိင်းၼၢင်းပီႈ။ သတိၼႃႇ ပေႃးပီႈႁဝ်းမိပ်ႇလႆႈၵမ်း ဢဝ်လုၵ်ႈၶီႈၶၢင်မႅၼ်ႈၼႆႉ ယႃႇပေႃး။ လွႆးလွႆးၵႃႈသူၵေႃႈ။ ပဵၼ်ၼၼ်ၼႃႇ ဢဝ်ငွၵ်းသွၵ်ႇတႃမၼ်းၼွင်ႉယိင်းၼေႃႈ။ မိူၼ်ၽဵၼ်ႈၼၼ်လႄႈ။ ဢူဝ်ႈ ႁဝ်းမႃးဢဝ်မိုဝ်းႁဵတ်းၼႆဝႃႈ။ ႁဵတ်းၼႆဢႃႈ။ လႄႈဝႃႈ သူၼႆႉ မေႃမိပ်ႇၶမ်းၸူဝ်ႈ ႁွင်ႉၵႆသွၼ်သူထႅင်ႈ။ ၶမ်းၸူဝ်ႈ မႃးသွၼ်ထႅင်ႈ ႁႂ်ႈၵဝ်တႄႉ ၶႅမ်ႉၼေႃႈ။ ၼွင်ႉယိင်း ၵိၼ်ၶဝ်ႈယဝ်ႉႁႃႉ မိူဝ်ႈၼႆႉႁဝ်း။ ၵိၼ်ယဝ်ႉလူး သူၼႆႉၵေႃႈ ၶီႈလိုမ်းၼႃႇ ပႆႇထဝ်ႈ။ လူဝ်ႇမူဝ်းဝႃႈ ၵိၼ်ၶဝ်ႈၼႆႉ ၵွၼ်ႇၼႃႇလူး။ မိူဝ်ႈၼႆႉ ႁဝ်းတေႁဵတ်းၽၢၵ်ႇၼႆႉ ပေႃးဝႃႈ ႁဝ်းၵိၼ်ၼိူဝ်ႉမူၸေႃးၼေႃႈ။ မိူဝ်ႈဝႃး ၵိၼ်ၼိူဝ်ႉမူၸေႃး မိူဝ်ႈၼႆႉ ၵိၼ်ပိူၵ်ႇၶႆႇၵႆႇဢုပ်ႇဝႆႉၼေႃႈ။ ၵွပ်ႈတူၺ်းပႃးလဵၵ်ႉ သူၵိၼ်ပိူၵ်ႇၼႃႇ ပၼ်ၼၼ်ႉ ႁႂ်ႈၵိၼ်တၢင်းၼႂ်း။ တႄႉဝႃႈ ပိူၼ်ႈၼွင်ႉၵိၼ် မိူဝ်ႈပိူၼ်ႈၼွင်ႉယိင်းၵိၼ် ဢဝ်မိူၼ်ၼင်ႇပီႈဢိုပ်းၼၼ်ႉၼႃႇ ၼွင်ႉယိင်းဢေႃႈ။ ပႆႇထၢမ်ပႆႇၼွင်ႉယိင်းၵိၼ် ၵိၼ်ၼႂ်း 48 ထပ်း 99။ ၵိၼ်ၸွမ်းၵၼ်ၼေႃႈ။ ပိူၼ်ႈၼွင်ႉယိင်းၵိၼ်ၶႆႇၵႆႇ ၼွင်ႉယိင်းၵိၼ်တူဝ်မႄႈၼႃႇ ယႃႇပေၵိၼ်တူဝ်ပေႃႈၼႃႇ။ ၼွင်ႉယိင်းႁဝ်းမၵ်ႉၼႆ တူဝ်ပေႃႈၼႆႉ။ ဢလူဝ်ႇ မၼ်းမႃးလႆႈ ပေႃးၵိၼ်ၶႆႇၵႆႇၼႆႉ တူဝ်ပေႃႈဢၼ်ၵၢင်ၶိုၼ်းမႃး ဢဝ်ပူမ်ႁဝ်းတေႃႇၵၼ်ၼႆႉတႄႉ ၼွင်ႉယိင်း။ ဢိူဝ်ႈ တႄႉၼေႃႈ ႁဝ်းၵေႃႈဝႃႈၼႆ။ ဢိူဝ်ႈ ၼွင်ႉယိင်း ၼွင်ႉၵိၼ်တူဝ်မႄႈၼႃႇ ပေႃးၵိၼ်ၶႆႇၼႃႇ။ ဢိူဝ်ႈ ပိူင်ႈၸိုဝ်ႈၼႃႇ ပိူင်ႈၸိုဝ်ႈၼႃႇ။ ဢလူဝ်ႇ သူဢႃႈ ၽႂ်မႃးသႅၼ်ႇႁဝ်းသူ။ ဢိူဝ်ႈ ပိူင်ႈၸိုဝ်ႈၼႃႇ ၼႆႉ။ ၸႂ်ႈၶႃႈ ၶဝ်ႈမႃးၶႃႈလႄႈ။ ဢေႃႈ ၶဝ်ႈမႃးၶႃႈလႄႈ ၽႂ်ၶႃႈ။ ဢီႈ ၶဝ်ႈလႆႈလႃႈ ၽၵ်းတူၵရူဝ်ႇမီႇၸွမ်ပုၼ်ႉ။ ဢွၵ်ႇမႃးလႄႈ ဢွၵ်ႇမႃးလႄႈ။ တႆႇသႃႇၶိုၼ်ႈၼေႃႈ တႆႇသႃႇၶိုၼ်ႈၼေႃႈ။ လုင်းမႃး လုင်းလႄႈ မႃးၶႃႈၼႄႈ။ ဢေႃႈ မႃး ၵဝ်တင်း ဢေႃႈ မႃးလႄႈ မႃးလႄႈ မႃးလႄႈ။ ဢလူဝ်ႇ ဢိူဝ်ႈ မႃးၵေႃႈ ဢၢႆႈပေႃႇမွၼ်း။ ဢိူဝ်ႈ ဢလူဝ်ႇ ၸွင်ႇၵမ်ႇၽၼ်မႃးလႆႈလၢႆလိူၼ်။ တႆးၵေႃႉသူဝႃႈၼႃႇ။ ဢိူဝ်ႈ တႆးၵေႃႉႁဝ်း။ ၶႃႈယွင်ႇဝႃႈ ဢၼ်တီႈဢူးလုင်းသူမႃးလႄႈ။ ဢလူဝ်ႇ ဢဝ်ထႅင်ႈဝႃႈ ဢၢႆႈ မႂ်းယႃႇၸႂ်လၢႆဢၢႆႈဢိူဝ်ႈ။ ၵဝ်ၵေႃႈမီးယင်းၸႂ်မႃးၵေႃႈ ၵႃႈယႃႇၵႂႃႇယူႇၸမ်သွင်ၾႆးၾႃႉၼၼ်ႉၼႃႇ ၵဝ်ၵေႃႈလႆႈႁႅၼ်ႇၼွႆႉၼႆမႃးၵေႃႈ။ ၶွင်မႂ်းပၼ်ၵႂႃႇသူဢမ်ႇၵိူတ်ႇလႄႈ။ ဢိူဝ်ႈ မိူဝ်ႈၵိူတ်ႇတႄႉၵေႃႈ ၶွင်ပေႃႈၶွင်ၼၼ်ႉ ယင်းၼင်ႇၵဝ်ႇမႃးၵေႃႈ။ လုင်းႁဝ်းၵိၼ်ၶဝ်ႈမႃးၶႃႈ။ မိူဝ်ႈသၢင်ႈလၢင်းပၼ်လီလူးဝႃႈ။ ဢၼ်ၼႆႉမၼ်းၸႂ်ႈလူး ၼွင်ႉယိင်းဢႃႈ ၼႆႉပဵၼ် ဢူၺ်းၵေႃႉပီႈႁဝ်း ၶိုၼ်ႈႁူင်းႁဵၼ်းၸွမ်းၵၼ် တင်ႈတႄႇမိူဝ်ႈလဵၵ်ႉဢႃႈ ၼႆႉၼွင်ႉယိင်းဢႃႈ။ မၼ်း ၽူဝ်ၼွင်ႉၼႆႉ မၼ်းၵိူတ်ႇပီ 19 ၶု ပီၼႆႉၵိူတ်ႇ 20 ၶု ပၢႆ 2 ၼႃးထီးၼၼ်ႉၼႃႇ။ ၶႃႈ ၵႂႃႇၵၼ်ၼႆႉဢိူဝ်ႈ။ ၵႂႃႇၵၼ်ၼႆႉၼေႃႈ။ ဢိူဝ်ႈ ဢလူဝ်ႇ ယင်းတႄႉၵေႃႈ ယင်းမႆႈပႅၵ်ႇပႅၵ်ႇဢႃႈ မုၼ်ၼႃႇ။ ယင်းဢမ်ႇလႆႈပႅၵ်ႇပႅၵ်ႇမႃး မိူဝ်ႈၼႆႉ။ မၼ်းၸႂ်ႈ ၵူႈပွၵ်ႈၵေႃႈ ႁၼ်မႆႈမၼ်းမိူၼ်ၼႆဢႃႈ။ မိူၼ်ၼႆဢႃႈ ၵေႃႈႁၢင်ႈလီဢႃႈ။ ၵူႈပွၵ်ႈတႄႉၵေႃႈ ႁၢင်ႈလီဢႃႈ ပေႃးႁၢင်ႈလီမိူၼ်ၼႆၵေႃႈ။ ဢလူဝ်ႇ ႁၢင်ႈလီဝႃႈ ႁၢင်ႈလီ ဢၢႆႈၼူတ်ႇ မႂ်းၵိၼ်ပေႃးၸွင်ႇငွင်ႉၼေႃႈ။ ပေႃးၸၢင်ႈႁိူၼ်းတူၵ်းသႂ်ႇၵၼ်ၼႆ ပုမ်တႅၵ်ႇၵမ်းလဵဝ် မႂ်းဝႃႈ။ ၸႂ်ႈၸိူင်ႉၼၼ်လႄႈ ၵေႃႈ ဝၢၼ်ႈၵဝ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၶၢႆၽႃႉၶၢႆဝိၼ်းယူႇ။ ပဵၼ်ၼၼ်ၼႃႇ။ သူႁဝ်းဝႃႈ ၵႆႉၵိၼ်ပႃၵိၼ်ယုင်းၼႃႇ ၼၼ်ႉၶဝ်ဝႃႈတႄႉ ပုမ်မၼ်းၼၼ်ႉ။ ဢိူဝ်ႈ ၼႆႉဢဝ်တႄႉ ဢဝ်မႃး။ ၵူၼ်းဝၢၼ်ႈ ၵူၼ်းၼႂ်းမိူင်းလႄႈ ၶၢႆၵိၼ်ပႃၵိၼ်ယုင်းၼႆႉ။ ဢူဝ်ႈ ၼႆႉ ယၢင်ႇၼႆ မႂ်းပႄႉမႃးပီး ပုမ်မႃးပႄႉၶၢႆ။ ဢိူဝ်ႈ ၼၼ်ႉၼႃႇ ၵေႃႈ တေႃႇၵဝ်လုၵ်ႉဝၢၼ်ႈဢွၵ်ႇမႃးၼႆႉ ၵေႃႈႁဵတ်းၼႆ လူင်းမႃးၼႃႇ မၼ်းၶိုၼ်းၵေႃႈဝႃႈ ၵဝ်တေလူတ်းဢိတ်းၵၼ်ၼႆ လူတ်းမႃးၵေႃႈ မီးၵူၼ်းသၢၵ်ႈၶူဝ်းပၼ်ၶႃႈ။ ၵူၼ်းသၢၵ်ႈမၼ်းတႄႉ မီးထဝ်ႈၵေႃႉလဵဝ်ၼႃႇ။ ဢလူဝ်ႇ မႃးၸၢင်ႈမႃးလႄႈၶႃႈ 2500 ဝႆႉၼိုင်ႈၽိုၼ်။ ဢလူဝ်ႇ ၼွင်ႉယိင်း တႄႉတႄႉ မႅင်းတိတ်းၼႃႈၽၢၵ်ႇၼွင်ႉယိင်းၵွၼ်ႇၼႄႈ။ ဢိူဝ်ႈ တူၺ်းလူး။ မၼ်းထဝ်ႈဢိတ်းၼေႃႈ။ ဢေႃႈ တူၺ်းလူး တူၺ်းလူး။ ၶဝ်ႈၵွင်လႆႈ ၵူႈၵေႃႉၵမ်းလူး။ ဢူဝ်ႈ တူၺ်းလူး။ တူၺ်းၶဝ်ႈတၢင်းလင်လူး မႃးၶဝ်ႈတၢင်းလင်လူး။ ႁၢႆယဝ်ႉၼေႃႈ မႄႈၼေႃႈ။ ႁၢႆယဝ်ႉ။ ဢႃႈလႄႈ မႅင်းၶဝ်ၵေႃႈ လိူၵ်ႈမွင်းႁႃယၢပ်ႇယၢပ်ႇ။ သူၼႆႉၵေႃႈ ပေႃးဢမ်ႇဢၢႆပိူၼ်ႈၼႃႇ။ ဢႃႈ လႄႈ ၸၢင်ႈဢၢႆယၢင်ႇဢသုင်ၵေႃႈ။ ၵဝ်ဢမ်ႇၶွႆႈဢႃႈ။ ဢီႈသင်ၵေႃႈ ဢီႈသင်ၵေႃႈ။ ၸႃႉၵေႃႈဝႃႈ ဢီႈသင်ဢႃႈ မီးမၼ်းၼႆႉ ဢၢပ်ႇၼမ်ႉဢဝ် ၵေႃႈႁႃႁဝ်ၵၼ်ၼႆႉ တီႈၵေႃႈၼႆႉၵေႃႈမီး။ လႆႈႁႃႁဝ်ဝႃႈ ဢလူဝ်း မႄႈၵေႃႈလႆႈဢၢပ်ႇၼမ်ႉဝၼ်းသၢမ်လွၵ်းဝႆႉဢိူဝ်ႈ။ ဝၼ်းသၢမ်လွၵ်းဢႃႈ။ ဢိူဝ်ႈ ဢိူဝ်ႈ ၼႆႉ ဢၢပ်ႇၸွမ်းၵၼ်တႃႇသေႇဢႃႈ။ ဢၢပ်ႇၸွမ်း ဢၢပ်ႇၸွမ်းၵၼ်ႁႅင်းၵွၼ်ႇ။ ပေႃးဢၢပ်ႇၵေႃႉလဵဝ် မၼ်းမီးၵူၼ်းသိင်ႇၶႆႈတီႈလင်မႄႈ။ ဢေႃႈ ယၢမ်ႈသိင်ႇၶႆႈယူႇ။ ယၢမ်ႈသိင်ႇၵေႃႈ ပေႃးၶႆႈၵူၼ်းၶူၼ်းမႃးၵေႃႈ ထူလင်ႁိူၼ်းၼႆႉၼႆႉ။ ဢိူဝ်ႈ ယႃႇပေဢၢႆ ပေႃးမႂ်းပဵၼ်ၼၼ်ၼႆ မႂ်းတွင်ႈႁႃဝၼ်းသီႇလင်ဢႃႈ။ ထၢမ်မႂ်းၵေႃႈ ဢေႈ ၸိူင်ႉၼႆၶႃႈ။ ထၢမ်မႂ်းႁိုဝ်။ မိူဝ်ႈတႄႇလႆႈၵွင်မႃးလႄႇ မႃးလႆႈၵွင်မႃးယွၼ်းၽႃႇတီႇမႂ်းဢိူဝ်ႈၵေႃႈၼႆႉ။ မႃးယွၼ်းဢီႈသင်ၵေႃႈ။ ၵွင်မႃးယွၼ်းၽႃႇတီႇမႂ်း။ ၽႃႇတီႇ။ ဢိူဝ်ႈ မိူဝ်ႈလဵဝ် မိူဝ်ႈတႄႇ မိူဝ်ႈတႄႇႁႆႈတီႈသူၼ်ၼႃႇ။ ၵေႃႈဢဝ်ဝႃႈၼၼ်ၵေႃႈ မိူဝ်ႈလဵဝ်ၵေႃႈ ပိၼ်ႇၸႂ်ဝႃႈ ၵွင်ယွၼ်းဢဝ်ဝႃႈ။ ဢလူဝ်း မႂ်းၶႂ်ႈလႆႈဢီႈသင်ဢႃႈ။ ၵေႃႈၶႂ်ႈမိူၼ်မႂ်းၼႆႉၼႄႇ မိူဝ်ႈလဵဝ်ၼႆႉၵေႃႈ။ ၶႂ်ႈမိူၼ်ၵဝ် ပေႃးမႂ်းၶႂ်ႈမိူၼ်ၵဝ်ၵေႃႈ မႂ်းၵေႃႈမႃးပဵၼ်ၵဝ်ဢၼ်ၼၼ်ႉၼႃႇ။ ပေႃးၶွပ်ႈလႆႈလီ ဢိူဝ်ႈ။ ဢၼ်ၼၼ်ႉၼႃႇ။ ၵဝ်ၵေႃႈ သင်ဝႃႈ မႂ်းမိူၼ်ၵဝ်ၼႆၵေႃႈ ၶႂ်ႈမီးၵူၼ်းႁႃႁဝ်းမိူၼ်မႂ်းၼၼ်ႉၼႃႇ။ ၵူၼ်းႁႃႁဝ်း။ ဢိူဝ်ႈ မႂ်းႁႃသဵၼ်ႈတၢင်းမၼ်းၵေႃႈဢမ်ႇလႆႈၵေႃႈ။ မႂ်းလၢတ်ႈၵွင်ႈပွင်ႇၸႂ်ဝႃႈ ၶႂ်ႈႁႃႁဝ်း ယဝ်ႉၵေႃႈ မႃးႁႃပၼ်သဵၼ်ႈတၢင်းမႂ်း။ ၸႂ်ႈ။ ဢဝ်လိၵ်ႈၼႂ်းသူၼ်သတ်းၼႆႉ မႃးႁႃႁဝ်းၼႆႉ ၵဵင်ႇၼႃႇ။ မႃး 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 မႃးၵိၼ်ၶဝ်ႈ မႃးၵိၼ်ၶဝ်ႈ မႃးၼႆႉ ဢုပ်ႇၼမ်ၼႃႇ ဢၢႆႈဢိူၺ်း။ ႁႄႇလူဝ်ႇ ဢၢႆႈပိူင်ႇၸိုင် ဢၢႆႈပိူင်ႇၸိုင် ၸႂ်ႉၶဝ် လဵဝ်သၢႆႉလဵဝ်ၶႂႃ လဵဝ်သၢႆႉလဵဝ်ၶႂႃ ၶိုၼ်ႈ လဵဝ်သၢႆႉလဵဝ်ၶႂႃ လဵဝ်သၢႆႉလဵဝ်ၶႂႃ ၵႂႃသိုဝ်ႈသိုဝ်ႈ ၵဝ်ဝႃႈ ထိုင်ႁၢင်ႈဝၼ်းၼၼ်ႉ ပႆႇႁၼ်ႁိူၼ်းဝႃႈ။ မၼ်းၵေႃႈ ပူႇသြႃႇၼႆႉ ၵပ်းၼႃႇ ၸႂ်တဵမ် ၸႂ်တဵမ်ၼႆႉ မိူဝ်ႈၵူႈပွၵ်ႈၼႆႉ ၵဝ်ဝႃႈ ၸုမ်းၵေႃႈ လီၵျၢင်ႉၵဝ်ၼႆႉ မႄႈယိင်းၼႆႉ လႅၼ်ႈၸွမ်းၵေႃႉလႂ်ၵေႃႉၼၼ်ႉ ၵေႃႈ ပေႃးပၢပ်ႇမႅင်ႇမၼ်း ၼမ်ႉထူမ်ႈၵေႃႈ လဵဝ်ၼႃႇ။ မၼ်းၵေႃႈဝႃႈ ၵႂႃႇၸူးပူႇသြႃႇလႆႈမႃး ၵေႃႈၵူဝ်ၺႃး မိူၼ်ၸိူင်ႉတႆးၵေႃႉၵဝ်ဝႆႉၼႆႉ ၵႂႃႇၵူႈငိုၼ်းပိူၼ်ႈမႃး ၵေႃႈဝႃႈ ဢၼ်လူဝ်ႇဝႆႉသႃႇပႄႉၵႄႈ ၵျေႃႉပိူၼ်ႈမိူဝ်းယွၼ်းလီၵမ်ႈၼမ်။ ပူႇသြႃႇၼႆႉၵေႃႈ ပေႃးမႅၼ်ႈၵေႃႉၵေႃႈ တေဢမ်ႇသႂ်ႇ။ တူၺ်းမႃး မၢင်ၵမ်းၼႆႉ ပိူၼ်ႈၵေႃႈယၵ်ႉမၼ်းၸမ်ႉ ၵေႃႈၶႂ်ႈႁႃပူႇသြႃႇ ၸိူင်ႉဝႃႈ ၵေႃႈၵူဝ်ၵေႃႈၶိုၼ်းဢဝ်ၼႃႇ မၼ်းၵေႃႈ ပဵၼ်ၵေႃႈ သိုပ်ႇၶႃႈတၢင်းဢဝ်လႆႈထႅင်ႈၵႂႃႇ ယူႇၸၢင်ႈၺႃးပူႇသြႃႇ တႃမႄႈတႃမိူင်း။ ပဵၼ်သြႃႇၵေႃႈ ဢမ်ႇမီးမေးႁေ ထဝ်ႈမႃးၵေႃႈ ၺႃးၸေး ဢၼ်လူဝ်ႇဝႆႉ လႃႈ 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 ၼင်ႇၵေႃႈ လုၵ်ႉၵေႃႈ တႃႉ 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 လႃႈ ၶမ်ႈဝႃးၼႆႉၵေႃႈ ၵိၼ်ၽၵ်းၼႆႉမႃး ႁိူၼ်းယေးၵေႃႈ မီးဝႆႉယူႇ လုၵ်ႈမေးသမ်ႉမီး တေဝႃႈ ယၢမ်ႈမီးလုၵ်ႈမေးၵေႃႈ ၸူဝ်ႈပဵၼ်ၵူၼ်းမႃးၼႆႉ ပၢၵ်ႇပၢႆသွင်ၵေႃႉယဝ်ႉ။ ႁႃႉ ပလႃႉၵေႃႈ မီးၽၼ်းၼႃႈၽၢၵ်ႇမႃးႁေ ပၢၵ်ႇပၢႆသွင်ႁေ တၢႆမူတ်း ႁူမ်ႈလိူဝ်ဝႆႉတူဝ်ႁဵတ်းတီႈၼေႃႈ။ မိူဝ်ႈၼႆႉ ဢၼ်ပိူၼ်ႈသင်ႇဝႆႉ တဵၼ်းဢၢင်ႈၵေႃႈ ၼမ်ဝႆႉၼႃႇ။ လူဝ်ႇမီးတွၵ်ႇလူၺ်ႈ ၵိဝ်ႇၵိင်ႇဢိၼ်းဢူႈၶႃႈ ဢၢႆႈၶွင်ၼႆႉ ၶႂ်ႈယွၵ်းယႅၵ်း ယွၵ်းယႅၵ်းဝႆႉဢၼ်ၼႆႉ ယၢမ်ႈယႃႇလႆႈ ၵိဝ်ႇဢၼ်ၼႆႉ မၼ်းတူၵ်းငၢမ်ႈၶႃမေးမၼ်းၵႂႃႇ ၵေႃႈတူၺ်းလႆႈလႄႈ။ ဢေႃႈ ၶွင်ၶႃႈ ၵႃႉၶႃႈငႃႈတၼၢင်းလၢတ်ႈတူဝ်သွင် ႁိမ်းၽင်ႇၼွင် မီးတူၼ်ႈမၢၵ်ႇၵႃႇ ၼု တထၼ ၸၼေႇတူဝ်ၸဵတ်း မိူၼ်ပႃဝဵတ်းဢဝ်လုတ်ႈ။ ဢေႃႈ မၼ်းလႆႈလႄႈ ဢၼ်ၼႆႉ ႁဝ်းမီးၽင်ႇၼွင်ဢိၵ်ႇၼႆႉ မိူၼ်ပႃဝဵတ်းလုတ်ႈ ပေႃးၼႆၵေႃႈ 281 225 တေၸၵုရု ၶီႈမႃႉ ၶီႈပႃႉ ၶီႈပၢင်တၢႆး ၶီႈသိူဝ်လၢႆး ၶီႈၼူၵ်ႉ ၶီႈၼူၵ်ႉ ၶူၵ်ႉလႄႈသၢၵ်ႇ မၢၵ်ႇလႄႈတူၼ်ႈ ဢမူၼ်ႈၸွမ်းၵၼ်လႆႈ မၼ်းတေလႆႈ မၼ်းပဵၼ်ၵိင်းယႃႇယီႇယူႇၼႃႇ။ ဢလူဝ်းလူဝ်း ပဵၼ်ၸဵပ်းဢႃႈ ယႃႇယီႇ ဢေႃႈ ဢလူဝ်းလူဝ်း ဢၵျွင်း သင်မႃး ဢလူဝ်းလူဝ်း ဢလူဝ်းလူဝ်း ၸိူင်ႉၼႆ ဢလူဝ်းလူဝ်း ယႃႇဢေႈ ပႆၵေႃႈ ပႆလႆႈလီလီယဝ်ႉဝႃႈ ဢလူဝ်းလူဝ်း သင်မႃး ႁဝ်းမႃးပႆလႆႈလီလီၼႆမႃး တၢင်းပဵၼ်ဢမ်ႇပဵၼ်မိူၼ်ပိူၼ်ႈ တၢင်းပဵၼ်သမ်ႉဢမ်ႇပဵၼ်မိူၼ်ပိူၼ်ႈၽႂ် ပလႃႈၽိူၼ်ၶူး ၶႂ်ႈၸၢမ်းဢဝ်ၶိုၼ်းဢဝ်တူၺ်း ဢလူဝ်းလူဝ်း ယၢင်ႇၼႆမႃး ၵေႃႈၶႂ်ႈၵူဝ် ၵေႃႈပဵၼ်သြႃႇ ၵေႃႈၵူဝ်သဵင်ဝႃႈၼၼ်တႄႉ။ သႂ်ႇၵူၼ်ၵေႃႈ သႂ်ႇၵူၼ်ၵေႃႈ ၵူၼ်ႁိပ်ႈႁိပ်ႈၵေႃႈ ဢမ်ႇလႆႈဢႃႈ။ ဢဝ်လူဝ်ႇ ဢဝ်လူဝ်ႇ ႁူၵ်းၽႆးဝိၼ် ၽႂ်မႃးတူၵ်းၼၼ်ႉၼၼ်ႉမႃး။ ဢဝ်လူဝ်ႇ ၼႆႉမၼ်းယိပ်းယၢင်ႇႁဵင်ၼႃႇ။ ပေႃႈသြႃႇၶႃႈ ပေႃႈသြႃႇၶႃႈ။ ႁႃး ၸဵပ်းၼႃႇဢေႃႈ။ ဢႃႈ လႄႈ ၸဵပ်းၼႃႇ ၸဵပ်းၼႃႇ ဢီႈသင်။ ဢဝ်လူဝ်ႇ ၶိုၼ်းလႆႈၶိုၼ်းၵူၼ်းဝႃႈ ၸူးၵဝ်ထႅင်ႈဢႃႈ။ ဢဝ်လူဝ်ႇ ဢီႈသင် ဢီႈသင်။ ငၢမ်းၶႃႈဢေႃႈ။ ငၢမ်း။ ဢေႃႈ ဢႃႈ လူဝ်ႇ မၼ်းႁဵတ်းႁႂ်ႈမၼ်းငၢမ်းလႃႇ။ ႁိုဝ် ၼင်ႇၼႆ မၼ်းၼင်ႇၼႆ။ ဢဝ်လူဝ်ႇ ငၢမ်း ငၢမ်း ငၢမ်းၼႃႈၶႃႈဢေႃႈ။ ငၢမ်းၼႃႈ။ ဢေႃႈ။ ငၢမ်းၼႃႈၼႆႉ တေဝႃႈ ဢႃႈ တူၺ်းလႄႈၼႆႉ မၼ်းသင်တေႃႇမႃး။ ငၢမ်းလင်လူး ပဵၼ်သင်ဢႃႈ။ ဢဝ်တၢင်ႇၼင်ႈပၼ်ၶႃႈလႄႈ။ ၼင်ႈၼႆႉ ၼင်ႈ ၼင်ႈ ၼင်ႈ။ ၶႃႈတေဢႃႈပၼ်ၶႃႈၼႃႈ။ ဢႃႈလႆႈၵေႃႈ ၼင်ႈ ၼင်ႈၼႃႈ။ ဢူဝ်း မၼ်းလၵ်ႉၶဝ်ႈလၢမ်းၽႂ်မႃးလႃႇ ၼၼ်ႉၼႆႉၼႆႉ။ ဢူၺ်း ပဵၼ်ဢီႈသင်ဢၼ်ၼၼ်ႉ ငၢမ်းၼႃႈလူး ပဵၼ်ၼၼ်ႉၼႃႇ ဢီႈသင်ဢဝ်ၼၼ်ႉ။ ဢဵၼ်မၼ်းတိုတ်ႉဢေႃႈ။ ဢဵၼ်ဢၼ်လႂ်တိုတ်ႉလႃႇ။ ဢဵၼ်ၼႃႈဢေႃႈ။ ဢဵၼ်ၼႃႈ။ ဢေႃႈ။ ပေႃးဢဵၼ်ၼႃႈတိုတ်ႉၼႆ လႆႈၸီးတင်းဢဵၼ်လင်ဢၼ်ၼၼ်ႉ။ ဢၼ်ၼၼ်ႉၶႃႈၼႄႇ။ လႆႈတႅပ်းဢဵၼ်လင်ဢၼ်ၼၼ်ႉ။ မႄႈပဵၼ်ၶႃႈဢိတ်းလႃႈ ၵူၼ်းၼႃႇ။ ဢၼ်ၼႆႉ ယႃႇမႃးၶိတ်းၵူၼ်းၼႆႉ ၵဝ်တေတွၼ်ႈႁၼ်ၼႆႉ ပွၵ်ႈၸိူင်ႉယၢင်ႇၵူၼ်းမႃးၼႆႉ ႁႃႉ။ ၼႆႉၶႃႈ။ မၼ်းၶႂ်ႈလႆႈၽႃႈႁူမ်ႇမွၵ်ႈၶၢင်ႈၵေႃႈလႆႈၵေႃႈတူၺ်းၼႃႇ။ ၸႂ်ႈၵၼ်ၶႃႈ။ ယၢင်ႇၼႆႉ ယၢင်ႇၵူၼ်းၼႆႉ မၼ်းတွၼ်ႈၶိတ်းၵူၼ်းသႂ်ႇၵဝ်ၸိူင်ႉၼႆ ပွၵ်ႈဝႃႈၼႃႇၵွၼ်ႇ ၶႂ်ႈၸၢမ်းမၼ်းဝႃႈႁႃႉမႃး။ ဢၼ်ၼႆႉ ၶႃႈ ပေႃႈလုၵ်ႈလႆႈပဵၼ်ၵူၼ်းၸၢႆးဢႃႈ မႄႈယိင်းဢႃႈ။ ဢဝ်ပဵၼ်ၵူၼ်းၸၢႆးၶႃႈ။ ဢဝ်လၵ်းဝႃႈၼႃႇ ၶဝ်ႈလၢမ်းလူင်ယဝ်ႉၼေႃႈ။ ၸႂ်လၢႆတႄႉလူး။ ဢႃႈ ယွၼ်ႉပဵၼ်ၵူၼ်းၸၢႆးလႄႈ ဢၼ်တူဝ်တူဝ်ၶႃႈၼႃႇ ၼႆႉၶႃႈ ဢၼ်ၶႃႈဢမ်ႇၶဝ်ႈၸႂ်ၼႆႉ ႁဵတ်းၶိတ်းၵူၼ်းသႂ်ႇၶႃႈတိၵ်းတိၵ်းၼၼ်ႉၼႆႉၶႃႈ ၵူဝ်ၼႃႇၼၼ်ႉ။ ဢေႃႈ ဢၼ်ပိူၼ်ႈဝႃႈ မီးၶႃႈဝႃႈ သူၼႆႉမၼ်းပဵၼ်ၽီၼေႃႈ။ ဢေႃႈ မၼ်းပဵၼ်ၽီမၢၵ်ႇယုမ်ႇႁႆဝႃႈၼၼ်ႉၼႃႇ။ မၼ်းၼႆႉ ယၢပ်ႇလႄႈ ဢဝ်ၽႃႈႁူမ်ႇမွၵ်ႈၶၢင်ႈ သူႇပဵၼ်ၼႆၵေႃႈ ႁၢႆလဵဝ်။ ဢေႃႈ ၼႆႉ ပေႃႈသြႃႇ ၽိူဝ်ႇၶႃႈၵူမ်ႈတူၺ်းလီလီၼႃႇ လႅင်ၸုမ်းႁူႉၼၼ်ႉ မၼ်းပွင်ၶိုၼ်ႈ ပွင်ၶိုၼ်ႈၶႃႈ။ ပွင်ၶိုၼ်ႈ ၵႆႉပွင် မၢင်ပွၵ်ႈၵႆႉပွင် ၽီၼႆႉ မႂ်းဝႃႈ။ မၼ်း ပေႃးဝႆႉဝႃႈၼႆ ပွင်ၼႆ တီႈၶႃႈပဵၼ်ဢၼ်ၶႃႈၼႃႇ။ ၵူၼ်းၼွၼ်းလူး ၸွင်ႇပွင် ၵူၼ်းၼွၼ်း။ ဢဝ်လႃႈ ပႅပ်ႇပွင် ပႅပ်ႇပွင် ဢၼ်ၼၼ်ႉၶႃႈ။ လႆႈ မၼ်းပဵၼ်ၽီပွင်ဝႅပ်ႇပိူၼ်ႈၼၼ်ႉ ၽီပွင်ဝႅပ်ႇပိူၼ်ႈၼၼ်ႉ။ ဢေႃႈ ၶႃႈ ႁူႉလႄႈ ၶႃႈ မႃးထၢမ်။ ဢလူဝ်း မၼ်းယႃ မၼ်းၵေႃႈယႃလႆႈယူႇ တၢင်းၼၼ်ႉတႄႉၵေႃႈၼႃႇ မၼ်းၶႂ်ႈပဵၼ်ၼႃႇဢိတ်းၼိုင်ႈမႃး မိူဝ်ႈၼၢင်းမႃးၼၼ်ႉၼႃႇ မႃးၵေႃႈ ၵမ်းလူး ၵမ်းလူး ၵေႃႈႁၢင်ႈတူၺ်းၵေႃႈႁူႉဢႃႈ။ ဢွင်ႇ ဢလႃႇၵုလု ဢလႃႇၵလ ဢသဝ ဢသီဝိ ဢမိမိ ဢမေႃႉမေႃႉ ဢထေႃးၼႄႉ ဢထိနိ ဢထိၼုၼ်ႉ ဢထိၼၼ်ႉ ဢထုၵ်ႉယၢင်ႇ ဢထုၵ်ႉမူတ်း ဢပႃးတူတ်း ဢပႃးၵူၼ်ႈ ဢႁႂ်ႈမူၼ်ႈၸႂ် ဢဝ် မၼ်းလႆႈတႄႉ လႆႈၶႃႈ ဢဵၼ်မၼ်း ဢဵၼ်မၼ်းတိုၼ်ႇမႃး မၼ်းဢၼ်ဢဵၼ်ၼႆႉ ဢမ်ႇၵႃႈႁိုဝ် ၵႂႃႇတေႃႇတေႃႇလႄႈ မၼ်းယႂ်ႇၼႃႇ။ ယႂ်ႇၼႃႇၶႃႈ။ မႂ်းဢဝ်ႁူင်းၽိုင်ႈမႃးၸွမ်းႁႃႉ။ ၸႂ်ႈၶႃႈ ၶႃႈၵေႃႈဢမ်ႇၸၢင်ႈလူင်းၵူၼ်းႁိပ်ႈၼႆ။ ဢေႃႈ ႁူဝ် မၼ်းပဵၼ်တုမ်ႇၽီလူင်ၼၼ်ႉၼႃႇၼေႃႈ။ မၼ်းယူႇလူင်းတၢင်းႁဵတ်းတူင်ႇတူတ်ႈ တူင်ႇတူတ်ႈၼၼ်ႉၼႃႇၶႃႈ။ ဢၼ်ၸႂ်လၢႆ မႂ်းၼင်ႈဢၼ်တႄႉတႄႉလူး မႂ်းၼင်ႈဢၼ်တႄႉတႄႉလူး။ ၵေႃႈလႆႈယူႇၼႂ်း လႆႈၽၢဝ်ႇယူႇၼႆမႃး။ ၼင်ႈႁဵတ်းၼၼ် ထႅင်ႈမႃးၸဵပ်းဢိတ်းဢႃႈ မၼ်းလႅၼ်ႈဢဝ်ယူႇၼႃႇ။ ၶႃႈၵႂႃႇယွၼ်ႇဝႆႉၶႃႈ။ ဢေႃႈ မၼ်းပဵၼ်ၽီႁူင်းယွၼ်ႇၼေႃႈၼႃႇ မၼ်းၵေႃႈ မၼ်းလႆႈယၢပ်ႇႁႃႉ လၢႆးယၢပ်ႇ ၵမ်ႈၽွင်ႈၵေႃႈ ယၢပ်ႇၵႂႃႇၵေႃႉၼႆ မၼ်းမီးၼႆၵေႃႈ ဢႃႈ မၼ်းၶိုၼ်ႈမႃးပဵၼ်ၵမ်း ပဵၼ်ၵမ်း ၼေႃႈ။ ဢၼ်လွင်ႈၶိုၼ်ႈဝႆႉၼၼ်ႉ မႂ်းယႃႇပေၶၢင်ႈႁႅင်းၼႃႇ ၸႂ်ၵေႃႈသၼ်ႇမူတ်းယဝ်ႉၼႃႇ။ ၶဝ်လႆႈႁိုဝ်ၼႆ တွၼ်ႈယၢပ်ႇယွၵ်ႇၵၢမ်ႇၼၼ်ႉၼႆႉ တွၼ်ႈ ပေႃးမႃးၶၢင်ႈဢဝ်ၵူၼ်ႈဢဝ် ပေႃးၵႅၼ်ႇဢဝ်မႃးၸွမ်းမႃးဢဝ်မႃး ၼႆႉ ပေႃးလႅတ်ႇမႆႈၼႆႉ ၼိုင်ႈၶႅၼ်း ႁိုဝ် ဢွၵ်ႇၶႃႈဢေႃႈ။ ဢလူဝ်း မၼ်းၸၢင်ႈၼမ်ႉယၢင်တႅင်ၶႂ်ႈလႆလႄႈၼၼ်ႉ။ ဢေႃႈ မၼ်းမဵၼ်ထူၼ်ႈၼႃႇ ဢိတ်းၶႃႈ။ မၼ်းၶႂ်ႈထွၵ်ႇၵေႃႈၼႃႇ။ ဢေႃႈ ၵမ်းလူး ၵမ်းလူး။ ဢေႃႈ မႂ်းငၢင်ႈတူၺ်း ၵုင်ႇၵူၼ်းမႂ်းဢိတ်းလူး။ မၼ်းဢွၵ်ႇ မဵၼ်ထူၼ်ႈၼႃႇ ဢိတ်းၶႃႈ။ မၼ်းဢွၵ်ႇသိုဝ်ႈလႄႈ တႄႉတႄႉၼၼ်ႉ။ ဢွၵ်ႇၵၢင်သိုဝ်ႈသိုဝ်ႈၶႃႈ။ ၽႆးသၢႆၵေႃႈ သမ်ႉလႆႈမႃး မိူဝ်ႈတင်ႈတႄႇၵူၼ်းထဝ်ႈၼႃႇ။ ၸွင်ႇႁၼ်လီၶႃႈၼႄႇ။ ဢလူဝ်း လူဝ်း လူဝ်း။ ဢဝ်ႁူဝ်ပေႃႈသြႃႇမႃးၸူးဝႆႉဢေႃႈၶႃႈၼႄႇ။ မၼ်းလႆႈႁဵတ်းပဵၼ်ၼၼ်ႉၵေႃႈ။ ဢေႃႈ ၵႃႈပူၼ်ႉမႃးလႆႈၵေႃႈ ၵႆႉၶဝ်ႈတူၺ်းၵေႃႈ ၸိူင်ႉၼၼ်ၵေႃႈ။ ဢေႃႈ ၶဝ်ႈတူၺ်းၶႃႈလႄႈ ၶဝ်ႈတူၺ်းၶႃႈ။ ပွၵ်ႈလႆႈလႄႈ ၶဝ်ႈလႆႈႁေး။ ပဵၼ်ႁိုဝ်ၶႃႈၼၼ်ႉ။ ၼႃႇ မဵၼ်ႈပႂ်ႉယၢမ်းႁဵတ်းၼၼ်မႃး။ မၼ်းယႃႇပူၼ်ႉၼၼ်ႉၼႃႇ မၼ်းယႃႇငၢႆႈၵူၺ်း ၵူၺ်းၼႃႇ ၵေႃႈလႆႈၸႂ်ႉမႃးၶိတ်းၵူၼ်ႈဝႆႉ ယႃႇဝႃႈ ၵေႃႈလႆႈႁဵတ်းႁွၼ်ႉၵႂႃႇၼႃႇ ဢမ်ႇၸႂ်ႈၵူၺ်းၼႃႇ။ ဢေႃႈ ဢေႃႈ ၶႃႈမႃး ယႃႇႁႂ်ႈမၼ်းႁၢႆ။ ႁၢႆ ႁၢႆ ပေႃးဢမ်ႇႁၢႆၵေႃႈ တၢႆမီးသွင်မဵဝ်းၵူၺ်း မႂ်းႁူႉ။ ယႃႇပေႁၢႆ ယႃႇပေႁၢႆ။ ဢမ်ႇၸႂ်ႈ မႂ်းတေဢမ်ႇတၢႆၼႃႇ။ ဢေႃႈၶႃႈ ဢေႃႈၶႃႈ။ ႁႂ်ႈမႅင်းတၢႆၶႃႈ။ ႁႂ်ႈမႅင်းယေႃးၵႃႇလူင်ၼၼ်ႉတၢႆ။ ဢေႃႈ ဢေႃႈ ၶိတ်းလႆႈ ၶိတ်းလႆႈ ၸႂ်လႆႈ ၶိတ်းလႆႈ။ ၵမ်ႈၽွင်ႈမႃးယိုတ်းႁႃႉ ပိူၼ်ႈဝႃႈ ၶိတ်းသလၢၼ် ႁဵတ်းသင် ထၢမ်ၸႂ်ႉ ၶိတ်းၵူၼ်းၼေႃႈ ၼၼ်ႉ ဝႃႈၼႆၼႃႇ မၼ်းလီမႃးဝႃႈ။ ၶိတ်းယဝ်ႉၶႃႈၼေႃႈ။ ၶိတ်းလႄႈ မႃးပီႈတူၺ်းၶႃႈလႄႈ။ ၵမ်းလူး ပီႈ ၵမ်းလူး ပီႈ ႁၢမ်းႁႅင်းဢိတ်းၶႃႈၼႃႇ။ ဢဝ်လႃႈလႃႈ ၵမ်းလူး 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 ၵေႃႈတူၺ်းလႆႈ တူၺ်းလႆႈ ထွင်ႇတူၺ်းၼႂ်းမူတ်းၼႃႇ။ ၸွင်ႇႁၼ်လီၶႃႈၼႄႇ။ ႁၼ်ဢိူဝ်ႈ ႁၼ်ဢိူဝ်ႈ ဢလူဝ်း ၶေႃမႃးၶီႈၸဵတ်းၵူၼ်းၼႆႉ မႃး ပေႃႈသြႃႇ ပေႃႈသြႃႇ မၼ်းႁူၵ်းၼႃႇၶႃႈ ႁူၵ်းၼႃႇၶႃႈ ယၢင်ႇၼမ်ၼႃႇၶႃႈ။ ၵူၺ်းၼႃႇ ၼၼ်ႉလႄႈ လွင်ႈၼၼ်ႉလႄႈ မၼ်းပဵၼ်သင် ပေႃးမႂ်းဢွၵ်ႇၼွၵ်ႈဢွၵ်ႇပၢၵ်ႇ ၵမ်းၼႆႉ မႂ်းလၢင်ႉႁႂ်ႈဢိတ်းၼႃႇၼႃႇ။ ဢေႃႈ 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 မၼ်းယၢပ်ႇ မႂ်းလပ်းတႃမႂ်းဝႆႉ ၵေႃႈဢၢၼ်ႇ ၼိုင်ႈ သွင် သၢမ် ဝႆႉၼႃႇ မၼ်းႁၢႆလဵဝ်။ ဢေႃႈ ဢေႃႈ ဢူဝ်ႈ ယႂ်ႇၼႃႇတႄႉ မၼ်းပေႃးၶႂ်ႈဝိုၼ်းၶႂ်ႈၽွၵ်ႇဝႆႉ မၼ်းပေႃးၶႂ်ႈၸပ်းၼၢဝ်ဢဝ်ၼႃႇ မႅၼ်ႈၼႆ။ ဢေႃႈ ပဵၼ်ၼႃႇ။ မႂ်းလပ်းတႃမႂ်းဝႆႉ ထွမ်ႇၼၼ်ႉၼႃႇ။ ဢေႃႈၶႃႈ။ မၼ်းၼၼ်ႉႁၢႆသီသႄႉၼမ်လဵဝ်။ ဢႃႈ လႄႈ ၸဵပ်းၼႃႇ ႁဵတ်းၽႂ်ၵေႃႈလႆႈ။ ၵမ်း ၵမ်း မီးၵျူႉၵႃႇထႃႇ ၽႃႇမဝ်ႇၶၢင်ၼႆႉၵေႃႈ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႈ မႃးလႄႈ မႃးလႄႈ ၵႂၢႆးၵိူတ်ႇလုၵ်ႈမိူဝ်ႈလိူၼ်သၢမ် မီးလုၵ်ႈၶႃၶေႉ မႆႉႁႄႉဢွၵ်ႇသၢမ်ၼေႃႇ မီးဝူင်ႈၼေႃႇၼႂ်းမၼ်းသီႇတူဝ်။ ၵွၵ်းႁူဝ်မႂ်းသမ်ႉမႃးဢွၵ်ႇတၢင်းၵူၼ်ႈ မႂ်းဢမ်ႇယူႇမူၼ်ႈ မႂ်းတေလႆႈလႅဝ်။ မူဝ်မႂ်းငႅဝ်ၼၼ်ႉ ႁႂ်ႈၸဝ်ႈမၼ်းသိူဝ်း။ မႂ်းယူႇၼႂ်းထိူၼ်ႇၼႂ်းၶိူဝ်း မႂ်းယႃႇမႃးႁႃၵွပ်ႈၵူၼ်ႈပိူၼ်ႈၸိူင်ႉၼႆ။ ဢူဝ်ႈ ၾၵ်ႉ ၶိတ်းလႆႈၵမ်းၼႃႇ။ ၶိတ်းလႆႈၵမ်းၼႃႇ။ ၵူဝ်မႂ်း ၵူဝ်မႂ်း ၶိတ်းလႆႈၵမ်းဝႃႈ ၵူဝ်မႂ်းလၢႆ။ ၼိုင်ႈ သွင် သၢမ် သွင်လႅဝ်။ ၶႅၼ်းဢဝ်ၼၼ်ႉ ၶႅၼ်းဢဝ်ၼၼ်ႉ ၶႅၼ်းဢဝ် ၶႅၼ်းဢဝ်ဢႃႈ။ ၵမ်း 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 ၵမ်း။ 20၊ 20။ ၵူၼ်းပဵၼ်သြႃႇၵေႃႈ ၼၼ်ႉႁၼ်ၼႆ ၵေႃႈလႆႈႁႃၵႂႃႇႁႃမႃး ႁႃၵႂႃႇႁႃမႃး ဝႃႈလႃႈ ပူႇသြႃႇၼႆႉ မေႃႁၢႆတူဝ်တေႃႈ။ ယႂ်ႇဝႃႈ ဢၢႆႈၼႆႉ မၼ်းလႆႈလႅၼ်ၵဝ်ယူႇ ၸႂ်ႉၵဝ်လဵဝ်ႉသၢႆႉ ၸႂ်ႉၵဝ်လဵဝ်ႉၶႂႃ ၸႂ်ႉၵဝ်လဵဝ်ႉသၢႆႉ ၸႂ်ႉၵဝ်လဵဝ်ႉၶႂႃ ၵႂႃႇၵေႃႈသိုဝ်ႈ။ ၼႂ်းဝဵင်းၼႆႉ မၼ်းၵႂၢင်ႈဝႃႈၵႂႃႇ ၵေႃႈၵႂႃႇမႃးသၢမ်ဢမ်းၽိူဝ်း ပႆသွင်ၸင်ႇဝတ်ႉဢဝ်ၼႃႇ။ ယၢင်ႈၵေႃႈ ပေႃးဢမ်ႇႁၼ်ၼၼ်ႉၼႃႇ။ ဢေႈၼေႃႈ ဢၢႆႈၼၼ်ႉၵေႃႈ လၢတ်ႈၵေႃႈမႃးၼႆႉ မၼ်းၼႄတီႈယူႇ။ ၵမ်းၵွၼ်ႇ ထူဝ်းရသပ်းႁၢင်ႈ ဢၢႆႈၼႆႉၵမ်း 0880222244 ႁၢမ်းဝႃႈ ၵူတ်းတွၵ်ႇမႆႉၸၼ်း ႁၢမ်းဝႃႈ ပႅတ်ႇလဵမ်ႈ ၵမ်းထွမ်ႇတူၺ်းၵွၼ်ႇ။ ဝၢၼ်ႈလွင်ႈၵေႃႈ မီးထူဝ်းရသပ်းဢိတ်းၵွၼ်ႇဝႃႈ။ ၵူၼ်းၼႃႇၶႃႈၼႆႉ မီးပၢႆၼႆႉ။ မၼ်းယူႇႁိူၼ်းႁႃႉ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ ႁႄႇလူဝ်ႇ။ ဢေႃႈ မၼ်းႁူႉၸၵ်းၵႂၢမ်းတႆး။ သီလငေႃႇၼႆႉ မႃးသူၼ်လငႄႇဢႃႈ။ သီသႄႇ လီမူႇၸဵင်ႇသဵဝ်ႇ သူမၼ်းၼႆႉ ၸိင်ႇသဵဝ်ႇဝႃႈ ဝႆႉၵေႃႈ ပဵၼ်ၸိင်ႇသဵဝ်ႇ လူဝ်ႇသဵဝ်ႇ။ ၸဵင်ႇလူဝ်ႇသဵဝ်ႇ မႂ်းသဵဝ်ႇ လူဝ်ႇသဵဝ်ႇ။ ဢေႃႈ သဵဝ်ႇ သဵဝ်ႇ သဵဝ်ႇ။ သဵဝ်ႇ သဵဝ်ႇ မၼ်းလူဝ်ႇမေႃသဵဝ်ႇ။ သဵဝ်ႇၼႆႉ သဵဝ်ႇ။ လူဝ်ႇမေႃသေႃးၼႆႉ ၶိုၼ်းၽူႈဢၼ်ၼႆႉ ၼႆႉၵိူတ်ႇၸဵဝ်းသဵဝ်ႇဝႆႉ ပႆႇဝၢင်းသိင်ႇလီဢႃႈ။ ဝႆႉသဵင်ႈလီလႄႈ သဵဝ်ႇ ၽူႈၼႆႉ ဢၢင်ႈသဵဝ်ႇၼႆႉဢႃႈ။ ဝၼ်းၼႆႉ သဵဝ်ႇလူင်ၵူင်ႇၼႆႉ ပေႃးသိုဝ်ႉၼႆႉ ၼႆႉယၢၼ်တူၵ်းၵူင်ႇဢႃႈ။ သဵဝ်ႇ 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 ၸႂ်ႈၽိတ်းဝိူဝ်း။ ၵေႃႈၶႃႈဝႃႈလႄႈၼႆႉ ၶႃႈၵေႃႈႁူႉၵႂၢမ်းၶႄႇဢိတ်းၼႃႇ ႁိုဝ်မၢင်မႃးၼႆႉ မူႇဢႃႈ ၸၢင်ႈၵမ်ႉ ၵူတ်းတွၵ်ႇမႆႉၸၼ်တႃႉ ယဝ်ႉၵူတ်းသီႇလဵမ်ႇ ယဝ်ႉ 08 ဢဝ်ၼႃႈၶႃႈၼႃႈ ႁပ်ႉပႆ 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 ႁႄႇလူဝ်ႇ ၼႆႉၵႃႈ ႁႃး ဢေႃႈ as in the flying knowledge, I fly in the street car. Yeah, yeah. And it finish and it fly in the street car. Very good. And, oh, yeah, yeah, yeah. And it fly in the twice, it already made it in front. Yeah, yeah, yeah. မႅၼ်ႈမိူင်းၶႃႈ ပီႈၼွင်ႉဢိူၺ်း။